မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွႆလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပီႈၼွင်ႉထုင်ႉမၢဝ်း ၸတ်းႁဵတ်းပၢင်လူႇတၢၼ်း ၼႂ်းဝၼ်းလုၵ်ႉၽိုၼ်ႉၵႅတ်ႇၶႄၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီ။ မိူဝ်ႈဝၼ်းထီႉ 21 လိူၼ်မေႇ ပီ 2021 လိူၼ် 6 မႂ်ႇ 11 ၶမ်ႈ ပီတႆး 2115 ၼီႈ ပီႈၼွင်ႉထုင်ႉမၢဝ်း ဢဝ်တိုဝ်ႉတၢင်း ဝၼ်းလုၵ်ႉၽိုၼ်ႉၵႅတ်ႇၶႄၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီသေ ၸတ်းႁဵတ်းပၢင်လူႇတၢၼ်းပၼ် ၽူႈမီးၵုင်ႇမုၼ်ၼႄႇ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်း တီႈထမ်ႈၸဝ်ႈသိူဝ်ၶၢၼ်ႇၾႃႉ ဝၢၼ်ႈႁွင်ႇလွႆ ထုင်ႉမၢဝ်း ၼႆယဝ်ႉ။ ယၢမ်းၵၢင်ၼႂ် 9 မူင်းၼၼ်ႉ ၸုမ်းလုမ်းလႃးပႂ်ႉပႃးထမ်ႈၸဝ်ႈသိူဝ်ၶၢၼ်ႇၾႃႉလႄႈ လုၵ်ႈလၢၼ်တင်းသဵင်ႈ ႁူမ်ႈၵၼ်ႁႅၼ်းၶဝ်ႈသွမ်းၽၵ်းသွမ်း ဢေႃးၸႃႇၸဵမ်းဝၢၼ် လူႇတၢၼ်းတမ်ႈတီႈၽြႃးပဵၼ်ၸဝ်ႈ ၼႂ်းသိမ်ႇၼမ်ႉၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈထမ်ႈၸဝ်ႈသိူဝ်ၶၢၼ်ႇၾႃႉ ဝႃႈၼႆ။ ၼႂ်းပၢင်လူႇတၢၼ်းၼၼ်ႉ တၵႃႇသထႃး ပီႈၼွင်ႉထုင်ႉမၢဝ်းၶဝ် ႁူမ်ႈၵၼ်လူႇတၢၼ်းသွမ်းတၢင်တူဝ်ၸဝ်ႈသိူဝ်ၶၢၼ်ႇၾႃႉလႄႈ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး သွမ်းမင်ႇၵလႃႇ ယူႇလီၵိၼ်ဝၢၼ် ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ဢိၵ်ႇတင်း လုၵ်ႈၼွင်ႉတပႄးတင်းသဵင်ႈ သွမ်းယူႇလီၵိၼ်ဝၢၼ် ၸဝ်ႈတႃႇၼ တီႈၸမ်တီႈၵႆလႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸိုင်ႈတႆးတင်းသဵင်ႈ ၼႆယဝ်ႉ။ ဝၢႆးသေၼၼ်ႉ တၵႃႇသထႃး ၸုမ်းလုမ်းလႃးပႂ်ႉပႃးထမ်ႈၸဝ်ႈသိူဝ်ၶၢၼ်ႇၾႃႉ ယွၼ်းသူးပၼ် သင်ႇၶၸဝ်ႈ ၵူႈတူၼ်ၵူႈပႃး ၸွမ်သိုၵ်းလူင်ယွတ်ႈသိုၵ်း ဢိၵ်ႇတင်း လုၵ်ႈၼွင်ႉတပႄး ႁူမ်ႈပႃးတင်း ပေႃႈမႄႈၵူၼ်းမိူင်း ၼႂ်းၸိုင်ႈတႆးတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႉၼႂ်ဝၼ်းၶမ်ႈ ဝႃႈၼႆ။ ပၢင်လူႇတၢၼ်းပၼ် ၽူႈမီးၵုင်ႇမုၼ်ၼႄႇ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးၼႆႉ ပီႈၼွင်ႉထုင်ႉမၢဝ်းၶဝ် ႁူမ်ႈၵၼ်ၸတ်းႁဵတ်းမႃးၵူႈပီပီ ဝႃႈၼႆသေတႃႉ ၵွပ်ႈပိူဝ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိတ်းၸပ်းၽႄႈလၢမ်းလႄႈ တင်ႈတႄႇႁၢင်ပီ 2019 မႃးၼႆႉ ဢမ်ႇပဵၼ်ၸတ်းႁဵတ်းၵိုၼ်းၶွၼ်ႇ မိူၼ်ၵူႈပွၵ်ႈယဝ်ႉ ဝႃႈၼႆ။ ၼႂ်းဝၼ်းထီႉ 21 လိူၼ်မေႇ ပီ 2021 ဢိင်ၼိူဝ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းလႄႈ ဝၼ်းလုၵ်ႉၽိုၼ်ႉၵႅတ်ႇၶႄၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီ ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းတီႈငဝ်ႈၸိုင်ႈလွႆတႆးလႅင်းၵေႃႈ ဢမ်ႇပဵၼ်ၸတ်းႁဵတ်းၵိုၼ်းၶွၼ်ႇမိူၼ်ၵၼ်။ ၵူၺ်းၵႃႈ ၼင်ႇႁိုဝ်ပေႃးတေပဵၼ်ၵၢၼ်ၶုၵ်းထူပ်း ဢဝ်ၵုင်ႇမုၼ်း ၽူႈႁတ်းႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၽွင်းယၢမ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်း ၼႆၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၸတ်းႁဵတ်းပၢင်ဝၢင်းတူင်ႇမွၵ်ႇမွင်းၸႂ်လႄႈ ပၢင်လူႇတၢၼ်းယၢတ်ႇၼမ်ႉ သူင်ႇၽွၼ်းယွၼ်းသူးပၼ် ၽူႈႁတ်းႁၢၼ်တင်းသဵင်ႈ ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်းတႆးလွႆလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။